လႆႈတဵၵ်းၶွတ်ႇ ႁဵတ်းႁိုဝ် ႁႂ်ႈမၼ်းပေႃးတဵၵ်းလႆႈဝႆး ယဝ်ႉၵေႃႈ ႁႂ်ႈမၼ်းပေႃးတွင်းလႆႈဝႆးၼၼ်ႉ ႁဝ်းတေလႆႈႁဵတ်းႁိုဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ။ ၵလႃးၵိတႃႇသဝ်း ယိၼ်းလီႁပ်ႉတွၼ်ႈၶႃႈၼေႃႈ။ ဝီႇတီႇဢူဝ်ႇႁူဝ်ၼႆႉ ပဵၼ်တွၼ်ႈၸိူဝ်းဢၼ်တႃႇတေၽိုၵ်းလဵတ်းတိင်ႇ လႄႈ ၶႂ်ႈမေႃလဵတ်းတိင်ႇၼၼ်ႉ တေလႆႈႁဵတ်းသင်လၢႆလၢႆၼႆၶႃႈၼေႃႈ။ ဢေႃႈၶႃႈ ပွၵ်ႈၼႆႉ ၶႃႈတေမႃးၼႄပၼ် လႆႈတဵၵ်းၶွတ်ႇ ႁဵတ်းႁိုဝ် ႁႂ်ႈမၼ်းပေႃးတဵၵ်းလႆႈဝႆး ယဝ်ႉၵေႃႈ ႁႂ်ႈမၼ်းပေႃးတွင်းလႆႈဝႆးၼၼ်ႉ ႁဝ်းတေလႆႈႁဵတ်းႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေၼႄပၼ်ၵႂႃႇ သွင်ၶွတ်ႇၼႆၶႃႈၼေႃႈ။ ၼၼ်ႉၵေႃႈပဵၼ်ၶွတ်ႇ C လႄႈ ၶွတ်ႇ A မၢႆၼႃႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးလႆႈၽိုၵ်းတဵၵ်းၶွတ်ႇမၼ်းၶႃႈၼေႃႈ။ ၶွတ်ႇ C ၶႃႈ။ ၼိဝ်ႉၸီႉ တဵၵ်းသၢႆ 2 လွၵ်းၼိုင်ႈၶႃႈၼေႃႈ။ ၼိဝ်ႉၵၢင် တဵၵ်းသၢႆ 4 လွၵ်းသွင်ၶႃႈ။ လႄႈၵေႃႈ ၼိဝ်ႉတမ်း တဵၵ်းသၢႆ 5 လွၵ်းသၢမ်ၶႃႈ။ လႆႈဢွၵ်ႇသဵင်လႆႈၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းလႆႈလႄႈ ၽၢႆႇၶႂႃႁဝ်းၶႃႈၼေႃႈ။ ၶႃႈတေၼႄၵႂႃႇ 1 ပႃးၶႃႈ။ 1 ပႃးၼႆႉ တေမီး တေႁွင်ႉဝႃႈ ၼိုင်ႈႁွင်ႈၼၼ်ႉၶႃႈၼေႃႈ။ တေမီးသီႇၵမ်းၶႃႈၼေႃႈ။ တေၵႂႃႇၸိူင်ႉၼႆၶႃႈ။ ၼိုင်ႈ သွင် သၢမ် သီႇ ၸိူင်ႉၼႆၶႃႈ။ ဢေႃႈၶႃႈ ပေႃးႁဝ်းလဵတ်းလူင်းၵႂႃႇသီႇၵမ်းယဝ်ႉၼႆ ႁဝ်းၶိုၼ်းမႃး ပွႆႇမိုဝ်းႁဝ်းႁေ တဵၵ်းလူင်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ လႄႈဝႃႈ တဵၵ်းလဵတ်းၵႂႃႇထႅင်ႈ သီႇၵမ်းၶႃႈ။ သွင် သၢမ် သီႇ ယဝ်ႉၵေႃႈပွႆႇ ယဝ်ႉၵေႃႈမႃးတဵၵ်းၶိုၼ်း ႁဵတ်းၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ႁႂ်ႈမိုဝ်းႁဝ်း တွင်းဢွင်ႈတီႈမၼ်း ယဝ်ႉၵေႃႈ ႁႂ်ႈမၼ်းမိုတ်ႈၵႂႃႇ ၸွမ်းသၢႆလႂ်သၢႆၼၼ်ႉၼၼ်ႉၶႃႈၼႃႇၼေႃႈ။ ႁႂ်ႈမၼ်းတေပဵၼ်ပိူင်တၢႆဝႆႉၶႃႈ တီႈသီႇၼႆႉ။ ဢေႃႈၶႃႈ ၸွမ်းၼင်ႇလၢႆးၼႆႉၼႆ ဢဝ်တူဝ်ထူပ်းၶႃႈဝႃႈတႄႉ မၼ်းၵေႃႈ လႆႈၽွၼ်းလီတႄႉၶႃႈၼႃႇ။ တေလႆႈႁဝ်း တွင်းငၢႆႈ ယဝ်ႉၵေႃႈ မိုဝ်းႁဝ်းၵေႃႈ တေလႅၼ်ႈဝႆး တေတွင်းဢွင်ႈတီႈမၼ်းၶႃႈၼေႃႈ။ ယဝ်ႉၵေႃႈ ၽၢႆႇၶႂႃႁဝ်းၵေႃႈ တေပဵၼ်ဢၼ်ငၢႆႈမႃးၶႃႈၼႃႇ။ ၼပ်ႉၵႂႃႇၵမ်းလဵဝ် သီႇၵမ်း သီႇၵမ်းၼႆႉ တေပဵၼ်ၼိုင်ႈႁွင်ႈၶႃႈၼေႃႈ 1 ပႃးၼၼ်ႉၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ ႁဝ်းမႃးတူၺ်းလၢႆးတဵၵ်း A မၢႆၼႃႇၶႃႈ။ ၼိဝ်ႉၸီႉႁဝ်း တဵၵ်းသၢႆ 2 လွၵ်းၼိုင်ႈ မိူၼ်ၵဝ်ႇၶႃႈ။ ယဝ်ႉၵေႃႈ ၼိဝ်ႉၵၢင်ႁဝ်းၵေႃႈ တဵၵ်းသၢႆ 4 လွၵ်းသွင် မိူၼ်ၵဝ်ႇၶႃႈ။ ႁဝ်းတေပိၼ်ႇတီႈၼိဝ်ႉတမ်းႁဝ်းၼႆႉၶႃႈၼႃႇ။ ၼိဝ်ႉတမ်းႁဝ်း ၶႂ်ႈမႃးတဵၵ်းတီႈသၢႆ 3 လွၵ်းသွင်ၼႆႉၶႃႈ။ ယဝ်ႉၵေႃႈ လဵတ်းလူင်းၵႂႃႇ တေဢွၵ်ႇသဵင်ၼႆႉၶႃႈ။ ၼိုင်ႈ သွင် သၢမ် သီႇ ဢွၵ်ႇသဵင်ၼႆႉၶႃႈ။ ပေႃးႁဝ်းတေဢဝ်မႃးႁူမ်ႈၵၼ်ၼႆ မၼ်းတေဢွၵ်ႇမႃးပဵၼ်ၸိူင်ႉၼႆၶႃႈၼေႃႈ။ ၼိုင်ႈ သွင် သၢမ် သီႇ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 ။ တေဢွၵ်ႇမႃးၸိူင်ႉၼႆၶႃႈ။ လၢႆးလဵတ်းလႄႈ လၢႆးတဵၵ်းၼႆႉၼႆ ၶႃႈတိုၵ်းသူၼ်းႁႂ်ႈၽိုၵ်း တီႈဢႄႇသုတ်း မွၵ်ႈ 5 မိၼိတ်ႉၶႃႈၼေႃႈ။ ယဝ်ႉၵေႃႈ ၽိုၵ်းၵႂႃႇတိၵ်းတိၵ်းၶႃႈ။ ၽိုၵ်းၵႂႃႇသေႇသေႇ ၽိုၵ်းပုင်ႇမၼ်း ႁႂ်ႈမၼ်းပေႃးလႅၼ်ႈမိူဝ်းၵႂႃႇၶႃႈၼေႃႈ။ ယဝ်ႉၵေႃႈ ယွၼ်းႁႂ်ႈပၼ်ၶၢဝ်းယၢမ်းလႆႈ တွၼ်ႈတႃႇၽိုၵ်းလဵတ်းတိင်ႇၶႃႈၼႃႇ။ 1 ဝၼ်း 1 ဢိတ်း 1 ဝၼ်း 1 ဢိတ်း 1 ဝၼ်း 5 မိၼိတ်ႉ ဢမ်ႇၼၼ်ၵေႃႈ 1 ဝၼ်း 10 မိၼိတ်ႉ ႁႂ်ႈမၼ်း တိူဝ်းၶိုၼ်ႈမႃး ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၼမ်ႉၵတ်ႉႁဝ်းၵေႃႈ တေၶိုၼ်ႈမႃး ပေႃးၽိုၵ်းပၼ် ပုင်ႇမၼ်း ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ၶႃႈၶႂ်ႈယွၼ်းႁႂ်ႈ ပီႈၼွင်ႉၶဝ် ၸၢင်ႈၽိုၵ်းလဵတ်းတိင်ႇၼၼ်ႉၼႆ ပၼ်ၶၢဝ်းယၢမ်း လဵတ်းတိင်ႇႁဝ်းၼႆႉ ၼမ်ၶိုၼ်ႈ 1 ဝၼ်း 1 ဢိတ်း 1 ဝၼ်း 1 ဢိတ်း ၼိုင်ႈၶႅၼ်းလီၶႃႈၼေႃႈ။ ႁဵတ်းႁႂ်ႈၼမ်ႉၵတ်ႉႁဝ်း တိူဝ်းၶိုၼ်ႈမႃးလႄႈ လႆႈလဵတ်းလႄႈသင် လႆႈတဵၵ်းမၼ်းလႄႈသင် တေၵႅၼ်ႇၶႅင်မႃးၼမ်လိူဝ်သေၼႆႉၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်း ယွၼ်းႁႂ်ႈ ၵူၼ်းၽိုၵ်းလဵတ်းတိင်ႇႁဝ်းၶဝ် ၵေႃႈႁႂ်ႈၸဵဝ်းမေႃဝႆး ယဝ်ႉၵေႃႈ ႁႂ်ႈမီးၼမ်ႉၵတ်ႉ ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်း ပီႈၼွင်ႉၶဝ် ၶႅၼ်းတေႃႈ တဵၵ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းႁိင်ႇ ၵူတ်းတိတ်းတၢမ်းပၼ်ၽွင်ႈၶႃႈ။ မႂ်ႇသုင်ၶႃႈ။